ၵူၺ်းႁဝ်းၵေႃႈ တေၶၢၼ်ႉၵႂၢမ်းၵဝ်ႇ တွင်းသူလေႃးႁဝ်းယဝ်ႉတႆး ၵေႃႈဢၼေႃးၽွင်းလုၵ်ႈဝၢၼ်ႈ ၵေႃႈၸမ်လဵပ်ႈတွၼ်းၼႃႈတွင်ႇ မွင်မွင်ဝၢၼ် ၸၢႆးပီႈမီးတီႈၸွမ်း ဢုမ်ႇပၢၵ်ႇၵေႃႈ ၽူၺ်မႆႉၸိုင် ငႃးၶဵဝ်ၼေႃႈ။ ၼႆႉ ၼၼ်ႉလႃႈ ၵွႆးၵေႃႈ ၸၢႆးပီႈၸူးတီႈလွမ်ယၵ်ႉတူၺ်းယႃႈ လပ်းတဵင်လပ်းမိူင်းၼွင်ႉၸဝ်ႈ တီႈလဝ်ႈၼွင်ႉၵေႃႈ ပီႈဝႃႈ ၸၢႆးပီႈမႂ်း ပႆႇႁၼ်ၺႃး တီႈသူဝႃႈႁၼ်ၼႃႈၺႃး။ ၸွင်ႇဝႃႈ ၼႂ်းတီႈၶမ်းၽွင် တီႈပႆႇဢႃႇလႆႈ မီးၸီႉၵေႃႉဢၼ်ဝႃႈၼႃႈ ၵႂၢမ်းႁွမ်းႁိုဝ်ဝႃႈ ၼႆႉ ၼႂ်းတီႈပႆႇလႆႈ မီးၸီႉၵေႃႉဢၼ်ဝႃႈ ၵႂၢမ်းႁွမ်းႁိုဝ် ပေႃးလႆႈတီႈဢမ်ႇမိူဝ်ႈလႄႈဢမ်ႇၸၢၼ်ႇ တီႈသမ်ႉပဵၼ်ဝႃႈ သႃႇဝၢၼ်ႈမိူင်းၵႃႈလႂ်ဝႃႈၼႆၵေႃႈ မၼ်းတေႃႇႁိုဝ်လၢတ်ႈတၢင်း မွင်မွင်ဢၼ်ၸၢႆးဢပီႇလမ်ႇမႃႇသႃႇ။ ၼွင်ႉၸႂ်ႈ။ ၸႂ်ႈ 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 ၸႂ်ႈ။ ၽႃးၵၼ်ဢႃႇလမ် ၸမ်ၸိင်လဵင်ႉယိင်းၼွင်ႉ ၼႃႈၸၢႆးဢလၢတ်ႈၸူး ၼူၼ်ႉၼီႈလိင်းဢီႈသင် တိူင်းထုင်ႉမိူင်းဢႃႇ ၵႃႈလႂ်ၵေႃႈ ႁဵတ်းၼႃႈဝႃႈ ဢမ်ႇတွပ်ႇမႃး မၼ်းၶေႃႈၵႂၢမ်းၵၼ်လူင်ၼႆၼေႃႈ ၼေႃႈ။ ၸွင်ႇဝႃႈ ၼႂ်းတီႈမိူဝ်ႈၼင်ႈၵေႃႈ ၵဝ်ၵေႃႈ မိူဝ်ႈဢၼ်ၼႆႉဝၼ်းၼႆႉ မႃးထူပ်းၵၼ်ၼႆႉ ဢမ်ႇငၢႆႈယဝ်ႉၼေႃႈ။ ၵၢင်ဝၼ်းပေႃးၸမ်တူၵ်းယဝ်ႉ မူၵ်ႉဝၼ်းပေႃးၸမ်ႁၢႆ ႁဵတ်းၼႆ။ ၸၢႆးလိူၼ်တၵ်းတီႈၶိုၼ်ႈပိူင်ယဝ်ႉ တီႈတဵင်မိူင်းဢၼ်ႁဝ်းသဝ်း ၶမ်ႈလႂ်ပဵၼ်ပဝ်ႇၶေႃႈလူင် ဢႃႇလီၸွႆႈပီႈဢွၼ်ႇ မိူင်းပိူၼ်ႈသင်ပီႈယၵ်ႉယွတ်ႈပိူၼ်ႈ ၼဵဝ်လႃႈၼေႃႈၵေႃႈၼေႃႈ။ တၵ်းတေဢွၵ်ႇဝၢင်းမႃး။ ၸွင်ႇဝႃႈ ၸူးႁၵ်ႉလုၵ်ႈၸၢႆးပိူၼ်ႈမၢၼ်ႇမၢၼ်ႇ ပႆၶႂ်ႈႁဵတ်းၼႃႈၶဵဝ်ဢႃႈ ပႆယိုၼ်ႈၸူးၵႂႃႇၼေႃႈ ပၢင်ၶူး မွၵ်ႇႁွမ်ႁိုၼ်ယူႇဢီႈႁွမ်ႁိုၼ်။ မႃးယူႇၼႂ်းဢိူဝ်ႈလူးဢေႈ။ ယူႇၼႂ်းဢိူဝ်ႈၵေႃႈလႆႈၵႂႃႇမေႃး။ ယိုၼ်ႈဝၢင်း ၼေႃႈ ၸႃႉယႃႈ ပီမႂ်းတီႈ ၼႃႈမၢင်ပွၵ်ႈမႃးၼႆႉ လွမ်ၸိၵ်းၵူႈၵူၼ်း လွမ်မူၼ်ႈတိုၼ်ႇၼႃႈ ႁၢင်ႈဢမ်ႇပွင်ႇ မၢင်ပွၵ်ႈၸႂ် ပီပွၵ်ႈၵႆႉၸပ်း ၸပ်းမႃးယွင်ႇ ယၢၼ်ႇယၢင်ႇယုပ်ႈ ပႅတ်ႈတူၺ်းပႅတ်ႈၵုပ်ႉ ၵျေႃႇလႄႈႁၢင်ႈ မွင်သၢင်ႇဢၼ်ၸႂ်ၵေႃႈ ယၢမ်ႈၸွမ်းႁူႉၸွမ်းႁၼ်လွင်ႈၼႂ်းသူၼ်ၼေႃႈ။ ပေႃးတႃႇၵဝ်ၽွင်ႈၵေႃႈလူးမေႃႈ တႃႇၵူၼ်းပေႃႈၵႂႃႇဝႃႈ။ ဝႃႈမႃး ၸႂ်ႈၼႃႇ။ ၸွင်ႇဝၼ်းၼၼ်ႉ ၵူၼ်းဝႃႈ မၢင်ပွၵ်ႈမၢင်ပၢၼ်တဵၼ်းၼေႃႈ ပီႈသူတဵၼ်းၼေႃႈ လၢၼ်ၵဝ်ၸုင်ယႃႇၸႃႉႁဝ်းၼႆႉၼေႃႈ ၸၢႆးၵေႃႈတၵ်းတူၵ်းတႆႇ ၶႆႈဢုပ်ႇလၢတ်ႈၵႄႈဝႃႈ ထဵဝ်းလူင်ၶႂၢင်ဝၢၼ် သၢဝ်မီးမိူင်းပိူၼ်ႈမၢၼ်ႇမၢၼ်ႇ ၸေႃးၶႂ်ႈယွၼ်းထၢမ်ဝႃႈၼႆႁိုဝ်ၼေႃႈ။ ဢၼ်ၼႆႉၶႂ်ႈလႆႈၸွႆႈယူႇၼႆႉ ၸၢမ်ၼူၼ်ႉၼီႈ လဵၵ်ႉဢီႈသင်တိူင်း ၵေႃႈထုင်ႉမိူင်းပိူၼ်ႈဝႃႈ ပီႈႁဵတ်းၽႅဝ်မႃးလႃႈ ၼႆႉၽႅဝ်မႃး။ ၶႂ်ႈဝႃႈၼႆ ၶဝ်မီးမိူင်းထႆးၵွၼ်ႇၼေႃႈ။ မိူင်းၶႄႇဢႃႈ။ ဢေႃႈ။ ယူႇၵူၼ်း ၸွင်ႇဝႃႈၼႆ တီႈၸမ်မႃးဢွၵ်ႇဝႃႈ ၵၼ်ယႃႇႁဵဝ်ႈလူင်ႁႅင်းၵၢပ်ႈမႃး ၸေႃးသင်ပီႈဢမ်ႇဝႃႈယၢပ်ႇတီႈၼႆႈၼေႃႈ ယၢၼ်ပႆမွင်းၽၢႆႇသူၼွင်ႉၶမ်းမႃးလႄႈ။ ၵူၼ်းမိူင်းႁိူၼ်း ၵူၼ်းပဵၼ်ၼႆႉ ၼူၼ်းၼႆႉ ၽိတ်းၽွမ်ႉယဝ်ႉၼႃႇ။ ၵွႆးၵႃႈ ဢၼ်တွၼ်ႈႁဝ်းတီႈဝၼ်းၼႆႉ ဢၼ်တွၼ်ႈႁဝ်းတီႈဝၼ်းၼႆႉ ပဵၼ်လွင်ႈတၢင်းမူၼ်ႈတၢင်းပျေႃႇၸႂ်ဢႃႈ။ မၢင်ပွၵ်ႈႁဝ်းၵေႃႈ ပေႃးလႆႈလၢတ်ႈၶိုၼ်ႈၸွမ်း ၸပ်းတူဝ်တွင်ႈတႃႇလႃႇ လွႆလူးၵုင်ႇ ဢႃႈ ၶဵဝ်ယဝ်ႉၼေႃႈ ၵေႃႉၶဝ်ဝႃႈၼေႃႈ။ ၸင်ႇၼႆႉ။ ၸႂ်ႈ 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 ၸႂ်ႈ။ ၸင်ႇဝႃႈ မၼ်းၵူၼ်းမၢင်ဝၢၼ်ႈပီႈၼႃႇ ယၢမ်းၵိၼ်ၵိၼ်မိူဝ်ႈလဵဝ်ၼႆႉ တီႈႁဝ်းၵေႃႈမီးၸေႈၸွမ်းမၼ်း ပၢၵ်ႇၵေႃႈလီငႃး ၶၢႆၵေႃႈၼမ်မီး ပိင်ႇၼေႃႈ။ မီးပိင်ႇဢၼ်ၼမ်ႉၵႆတႂ်ႈႁိုဝ်။ ဝၢႆးၵႃႈၵိၼ်မိူဝ်ႈၵၢင်လုၵ်ႈဝၼ်းၵေႃႈ ၸမ်ၵေႃႈမၼ်းလၵ်းတွၼ်း တွင်ႇလွႆလႃး လွႆလႃး။ လွႆပႃးၼိုင်ႈၼၼ်ႉ။ လွႆလႃးၼၼ်ႉလႄႈ။ လွႆလႃးၼၼ်ႉၼႃႇတေႃႈ။ ဢၼ်ႁႃႉမုင်ႁၼ်လႆႈ လွႆပႃးၼႆၵႂႃႇ။ ဝၢႆးၵႃႈၽႃႈၵႃႈလမ် ၸမ်ၸိုင်လဵင်ႉယိင်းၼွင်ႉဢိူၺ်းၼႃႇ ၵမ်းမႆႈဢေႃႈၼေႃႈ ၸမ်ပိူၼ်ႈဢွၵ်ႇဝႃႈ ၵၢၼ်ယၢၼ်ၸၢင်ႈၼွင်ႉတီႈၸမ်ယဵၼ် ပႆဢဝ်လုၵ်ႈၸၢႆးပိူၼ်ႈဝၼ်းဢႃႈ ၵႂၢမ်းတီႈဝၼ်းလႆႈၶမ်ႈၶိုၼ်းၼႃႇ ယဝ်ႉၸူဝ်ႈၼေႃႈ။ ၼႆႉၵေႃႈ ၸွင်ႇဝႃႈၼႆ တီႈလမ်မိုၼ်းၸၢႆးမွင်ဝႃႈ တွင်းယၢင်းပီႈသူၼႆႉ တီႈၵွပ်ႈပိူဝ်ႈၼွင်ႉဢမ်ႇၵျၵ်ႉဢမ်ႇလူဝ်ႇဝႃႈ တူၵ်းၵူႈလမ်မွင်ဝႃႈ ႁႂ်ႈလူဝ်ႇၸဝ်ႈၸီႇပွတ်းႁွင်ႇဝႃႈ တီႈၽႅဝ်ပွင်ဝႃႈ တွၼ်ႈမိူင်းၼွင်ႉဢိူၼ်ႈဝႃႈၼႆၵေႃႈ ၵမ်းၼွင်ႉတိုၼ်းဝႃႈဢမ်ႇလူဝ်ႇ ၵူလႆႈႁဵတ်း ၸဝ်ႈႁဵတ်း ၽူဝ်ဝႃႈၼႆႁိုဝ်ၼေႃႈ။ ၸွင်ႇဝႃႈၼႆ တီႈတူၺ်းၵေႃႈၼႃႇ ဢၼ်သူႁၢင်ႈပေႃးယူႇဝႃႈ ဢၼ်ၼႆႉႁဝ်းတေယိၼ်းၵႅၼ်ႇဢၢႆတွၼ်း သူဝႃႈဢၢႆတွၼ်း။ ၵမ်းၼႆႉ ၵမ်းမေႃပႆႇယဝ်ႉၼႆႉ ထႅင်ႈတူၺ်းၵႂႃႇ။